ၸိူဝ်းတဝ်ၼမ်ႉၵေႃႈမီး ဢေႃႈၶႃႈ ၸိူဝ်းပႆၼိူဝ်ၶူဝ်ၵေႃႈမီး လွႆးလွႆးၵၼ်ၼေႃႈ။ ၵမ်းၼႆႉ တေလႆႈပႆၶၢမ်ႈၼမ်ႉမိူဝ်းထႅင်ႈၼႆၼႃႇ။ မိူဝ်ႈၼႆႉတႄႉ တၢၼ်ႇလီယွမ်းမၼ်းၵေႃႈယဝ်ႉၼေႃႈ။ ၸဝ်ႈသႅင်ၸဝ်ႈလၢင်း မႃးသူင်ႇထိုင်ၼႂ်း တၢၼ်ႇၶၢမ်ႈၼမ်ႉမႃးယမ်ႉမူတ်း။ လူတ်ႉၶိူင်ႈမိူဝ်ႈၼႆႉ ၽွင်ႈၼႆႉ မူၼ်ႈၼေႃႈ ၶွင် သိၼ်ဢႅၼ်ႇၼႃႇဝႆႉ ၼုမ်ႇမႆႈပိူၼ်ႈလႄႈ မႆႈသိၼ်ၵေႃႈၼႃႇ ဢႅၼ်ႇၼႆႉလဵဝ်။ မၼ်းသုမ်းၼႃႇတႄႉ။ မၼ်းသုမ်းၼႃႇ။ ဢေႃႈ။ လႆႈႁဵတ်းၵေႃႈ ဢမ်ႇသုမ်း မႅတ်ႈၵေႃႈ ဢမ်ႇမႅတ်ႈ သုမ်းၵေႃႈ ဢမ်ႇသုမ်း ဢဝ်တႄႉ ၵေႃႈသုမ်းၼႃႇ။ ဢေႃႈ သႃႇထုၶႃႈ။ ယွမ်းမၼ်းၵွၼ်ႇၼေႃႈ။ မၼ်းတေလႆႈယွမ်းမႃးလႄႈယူႇ သီႇသိၼ်ၼေႃႈ။ ပႆၶၢမ်ႈၼမ်ႉမႃးလႄႈ ပႄႉဢဝ်ၵေႃႈ မီးၵူၼ်းၶီႇယူႇ မီးၵူၼ်းၶီႇမႃးၶဝ်ႈမႃး။ ၼၢႆးသိၼ်ႁဝ်း ယွင်ႈပုင်ႇၵိူဝ် မႄႈၵီႇတႄႉ ၶၢမ်ႈယွမ်းၼမ်ႉ ၼႂ်းထႅင်ႈၸုမ်းၶႃႈၼႃႇ ၼႂ်းၸုမ်းၼၢႆးၶိူဝ်းၼႃႇ မိူဝ်ႈၵႆႈ ၸုမ်းၼၢႆးၼူၺ်ႇ ၼၢႆးၵီႇတႄႉၵႂႃႇ ၶၢမ်ႈၼမ်ႉမႃးၵေႃႈ မႃးၶီႇၵႃး ႁႃႉ ၵျႃႉတႄႉ။ ၽီလွၵ်ႇၼႆႉ ဝႆႉတူဝ်လူင်ၼႃႇ။ ၼႆႉ ၼႆႉ ပႆၽႃႇလႄႈႁႃႉ။ ဢေႃႈ ၼၼ်ႉၼႄႇ ႁဝ်းမိူဝ်းပႆဢဝ်ပၼ်ၼႃႇ။ ၼႆႉပဵၼ်ၽၢင်ႁၢင်ႈၼၢႆးသိၼ်ၶဝ် ဝႆႈၽြႃး တီႈၵျွင်းပုင်ႇၵိူဝ်ၼေႃႈ။ မၼ်းလပ်းသိင်ႇမၼ်းၼႆႉ ၾႆးမၼ်းမီး မၼ်းပဵၼ်ၾႆးသႅင်လႅတ်ႇ မၼ်းပေႃး သင်ဝႃႈပီႈၼွင်ႉပုင်ႇၵိူဝ် ႁၼ်တၢင်းမိူင်းထႆးၼႆ ၶႂ်ႈလူႇၾႆးသႅင်လႅတ်ႇ တိူဝ်းမႃးထႅင်ႈၵေႃႈ လူႇမႃးလႆႈၼၼ်ႉၼႃႇ။ ႁၼ်မိင်ႈမိင်ႈယူႇပုၼ်ႉၼႆႉ ၼၢႆးသိၼ်လႆႈၼမ်ၵႄႈၼႆဝႃႈလႄႈ မၼ်းၸၢင်ႈႁိုဝ်ၼေႃႈၶႃႈ။ ၶၢမ်ႇလႆႈသိုဝ်ႉတၢင်းၼႂ်းၵႃႈၼႃႇ။ ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉပုင်ႇၵိူဝ် တၢင်းမိူင်းထႆးၶႃႈၼေႃႈ။ သင်ဝႃႈမီးၸေႇတၼႃႇၼႆၵေႃႈ ၶႂ်ႈသိုဝ်ႉၾႆးသႅင်လႅတ်ႇမႃးလူႇၼႆၵေႃႈ ဢၼုမေႃးတၼႃႇ သႃႇထုၸွမ်းၵမ်းလဵဝ်ၼႃႇ။ မၼ်းႁၼ်ယၢင်ႇၼၼ်ၶိုၼ်းမႃး ၽူႈသိၼ်ၼၢႆးသိၼ် ၵႂႃႇၶဝ်ႈႁွင်ႈၽၢႆႇၼႆ ၵွင်ႈယၢပ်ႇ ႁွမ်လုၵ်ႈၸဝ်ႈၼေႃႈ 3-4 မူင်းၵၢင်ၼႂ်။ ဢူၺ်း သင်ႁိုဝ် ၵျွင်းဝၢၼ်ႈၼွၵ်ႈ ၼႂ်း 4 မူင်းပၢႆ တေ 5 မူင်း မၼ်းႁၼ်သင် ၸၢင်ႈႁဵတ်းၸိူင်ႉ မီးၸိူင်ႉႁိုဝ်ၵေႃႈ ယူႇၸိူင်ႉၼႆၼေႃႈ။ ဢေႃႈၶႃႈ သႃႇထုၶႃႈ ၵႃႈၼႆႉၵွၼ်ႇၶႃႈ။ ယွၼ်းတၢမ်လူႇတၢမ်ထိုင် တၢင်းတီႈ ၽြႃးပဵၼ်ၸဝ်ႈ ၽြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈ ယွၼ်းတၢမ်လူႇတၢမ်ထိုင် ၸေႇတီႇတေႃႇ ၽြႃးတေႃႇ မူၺ်တေႃႇ သၢၼ်တေႃႇ ယုတ်ႉထုတေႃႇ ယွၼ်းတၢင်ႇလူႇတၢၼ်းထိုင် မႁႃႇသီႇဝလိ ပဵၼ်ၸဝ်ႈ လီဢဝ်ၼမ်ႉၸႂ်ၵႂႃႇတူၺ်းၼႃႇ သႅင်လၢၼ်ႉၼႃႇ ပႆမႃးသူင်ႇႁဝ်းၼႆႉ ႁူဝ်လွႆၼႃႇ။ ႁဝ်းတၢင်ႇလၢၼ်ႉတၢင်ႇသႅင်ၼႆႉ ပိူၼ်ႈမႃးသူင်ႇဢႃႈ။ ဢၼ်ၼႆႉ ႁဝ်းၸၢၵ်ႇၵႃႈၼႂ်းသႅင်။ ၼေႃႈ ၼၼ်ႉၵေႃႈပဵၼ် မႃးသူင်ႇပၼ်ႁဝ်းၼေႃႈ။ ပေႃးတၢင်ႇတီႈလႆႈမႃးၼေႃႈ မီးသႅင် ၼၢင်းဢူၺ်းၵီႇၶဝ်လႄႈ မႃးသူင်ႇတီႈၼႆႈၼႃႇ။ ပေႃးႁဝ်းတေၸၢၵ်ႇၵႃႈၼႆ ဢေႃႈ တႄႉၶဝ်မႃးသူင်ႇၼႆ ၶဝ်မႃးသူင်ႇ ၼမ်ႉထူမ်ႈတၢင်း ၶဝ်မႃးသူင်ႇ။ ၵႃႈၼႆႉ ဝေႇယႃႇဝိတ်ႉၸၵေႃႈမီးၼေႃႈ၊ ၼၢႆးသိၼ်ဢဝ်လႆႈႁဵတ်းၵူၺ်းမူတ်းဢႃႈ။ တင်းၸဝ်ႈလၢၼ်ႉ ၸဝ်ႈႁိူၼ်း ၼၢႆးဢူၺ်းၵီႇ ၼၢင်းဢူၺ်းၵီႇ ၸဝ်ႈသႅင်ၼၼ်ႉၼႃႇ ၸဝ်ႈသႅင်ၸဝ်ႈလၢၼ်ႉ မႃးသူင်ႇထိုင်ၼႂ်း ၶၢမ်ႈၶၢမ်ႈၼမ်ႉမႃးယမ်ႉမူတ်း။ လူတ်ႉၶိူင်ႈမိူၼ်ၼႆႉ ၽွင်ႈၼႆႉ မူၼ်ႈၼေႃႈ ၶွင် မၼ်းၵေႃႈ လဵဝ်ၼမ်ႉၸႂ်ႁဝ်းတႄႉၼေႃႈ တၢင်ႇတီႈတႄႉ ပိူၼ်ႈမႃးသူင်ႇဢေႃႈၼႃႇ။ ယဝ်ႉဝႆႉၼမ်ႉမၼ်းၼႆႉ ဢေႃႈ လွႆးလွႆးၵၼ်ၼေႃႈ ၵမ်းႁမ်ႉတေလႆႈပႆၶၢမ်ႈၼမ်ႉမိူဝ်းထႅင်ႈၼႆၼႃႇ။ မိူဝ်ႈၼႆႉတႄႉ တၢၼ်ႇလီယွမ်းမၼ်းၵေႃႈယဝ်ႉၼေႃႈ တၢၼ်ႇယွမ်းမိူဝ်ႈၼႆႉတႄႉ မိူဝ်ႈဝႃးတႄႉ ႁဝ်းၶီႇလူတ်ႉၽၢင်မိူဝ်း ပိူၼ်ႈၵေႃႈမႆႈၸႂ် ပိူၼ်ႈမႆႈၸႂ် ပိူၼ်ႈဢလႃးဝူႁဝ်းတႄႉ မိူဝ်ႈ လူတ်ႉၶိူင်ႈႁဝ်းဢမ်ႇၵွႆ။ ၼႆႉၵေႃႈ သၵ်ႉၵႃႉၼေႃႈ ပူႇသိၼ်ၼၢႆးသိၼ်ၼေႃႈ သၵ်ႉၵႃႉႁင်းၵူၺ်းမႃးလႄႈ မီးၸဝ်ႈတႃႇၼၢင်း ဢၼ်မႃးႁူမ်ႈၵေႃႈ မီးယူႇသွင်သၢမ်ၵေႃႉၼေႃႈ။ ၵေႃႈ ဢၼုမေႃးတၼႃႇ သႃႇထု တေလပ်းသိင်ႇဢိတ်းၼႃႇၼႃႇ တေဢမ်ႇမီးၽႆး။ ဢၼုမေႃးတၼႃႇ သႃႇထု ဢႃႇယုလီၵိၼ်ဝၢၼ် မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇ ၵေႃႈလႆႈၵေႃႈလွတ်ႈၽေးၶဵၼ်ၵၼ်ၼႃႇၼေႃႈ။ မီးတီႈပေႃးသၵ်ႉၵႃႉၼႆႉၵေႃႈ ၵႆလၢတ်ႈၼႃႇ။ ဢေႃႈၶႃႈ သႃႇထု သႃႇထုၶႃႈ။ သိၼ်ဢႅၼ်ႇၼႃႇဝႆႉ ၼုမ်ႇမႆႈပိူၼ်ႈလႄႈ မႄႈသိၼ်ၵေႃႈၼႃႇ ဢႅၼ်ႇၼႆလဵဝ် ဢိူဝ်ႈ ၸိူဝ်းၼၼ်ႉ ၼုမ်ႇမႃးဢေႃႈ။ ပႆႇထဝ်ႈၵေႃႈၼႆၼႆဝႃႈ။ ပႆႇထဝ်ႈလူး ဝႃႈပႆႇ 50 60 တႄႉ။ ဢေႃႈ 50 ပၢႆ။ ၸိူဝ်းဝႃႈ သုမ်းၼႃႇတႄႉ။ သုမ်းၼႃႇ။ ဢေႃႈ လႆႈႁဵတ်းၵေႃႈဢမ်ႇသုမ်း မႅတ်ႈၵေႃႈဢမ်ႇမႅတ်ႈ သုမ်းၵေႃႈဢမ်ႇသုမ်း ဢဝ်ၸႂ်ၶိုၼ်း ယွၼ်းၼမ်ၼႃႇ။ မိူဝ်ႈဝႃး တီႈၼႆႈ ပႆႇယွၼ်းၼေႃႈ။ ဢေႃႈ။ ၼႆႉလႄႈ မႃးသူင်ႇၼႂ်းသိင်ႇႁဝ်း။ ယွမ်းဢေႃႈ။ ပိင်းၼႃႇ။ တူၺ်းတူင်ႈႁႆႈတူင်ႈၼႃး တူၺ်းၼၢႆးသိၼ်ႁဝ်း ပႆမိူဝ်းဝဵင်းၶႃႈၼေႃႈ။ ပေႃးဢမ်ႇမီး ၸႂ်ၸေႇတၼႃႇလီတႄႉ ထမ်ႇမ ဢဝ်သိၼ်ၵျွင်းဝၢၼ်ႈၼွၵ်ႈလႄႈ ပႆၶၢမ်ႈၼမ်ႉၸိူင်ႉၼႆၼေႃႈ။ ယွၼ်ႉဝႃႈ ၸႂ်သတ်ႉထႃႇလီလႄႈ ပဵၼ်ဝၢၼ်ႈၽုၵ်ႇမိူင်းၼွၼ်းၼႆၵေႃႈ ၼမ်ႉထူမ်ႈသုင်ၼႆၵေႃႈမႃးၼႃႇ။ တီႈမိူင်းၼႆႉ ပေႃးၼမ်ႉသုင်ၼႆၵေႃႈမႃးဢေႃႈ။ ၵွင်ႈၵေႃႈ တူၺ်းတီႈလိုၵ်ႉၶႃႈၼႃႇ ဢိတ်းမၼ်းၼၼ်ႉၼေႃႈ။ ၵေႃႈသူၼ်ၼႃႇ။ သႃႇထုၶႃႈ။ ဢဝ်ၵျေႃႇၼႃႇ ၼၢႆးသိၼ်ႁဝ်းပႆမႃး ယွမ်းမၼ်းၵွၼ်ႇၼေႃႈ။ မၼ်းတေလႆႈယွမ်းမႃးလႄႈယူႇ သီႇသိၼ်ၼေႃႈ ပႆၶၢမ်ႈၼမ်ႉမႆႈလႆႈ။ ပႄႉဢဝ်ၵေႃႈ မီးၵူၼ်းၶီႇယဝ်ႉ မီးၵူၼ်းၶီႇမႃးၶဝ်ႈမႃး။ မၼ်းၼႆႉ ပႆႇ ပီၼႆႉမႃးၵေႃႈ ႁဵတ်းပၼ်ႁႅင်းၼေႃႈ ၼၼ်ႉၵေႃႈ ႁဵတ်းၶူဝ်။ ယွမ်းဢဝ်ၵွၼ်ႇၼႃႇ ယွမ်းဢဝ် ယွမ်းဢဝ်။ ပဵင်းႁူဝ်ၶဝ်ႇ။ ဢႃးလူဝ်း မႅၼ်ႈလီၼႃႇ။ ဢဝ်လႆႈၶႃႈ ဢဝ်လႆႈၶႃႈ။ ၼၢႆးသိၼ်ႁဝ်း ယွင်ႈပုင်ႇၵိူဝ် မႄႈၵီႇတႄႉ ၶၢမ်ႇယမ်းၼမ်ႉ။ ၵတ်ႉၶႅၼ်ႇၵႄႈလႃႈ။ ႁဝ်းမေႃၽၢႆးၼႆႉ။ ၵျႃႉတႄႉ ၵျႃႉတႄႉ သႃႇထု။ ၼႆႉ မီးၽွၼ်းလီ မီးၽွၼ်းလီ။ သႃႇထုၶႃႈ သႃႇထု သႃႇထုၶႃႈ။ ႁႂ်ႈၵေႃႉလွတ်ႈၽေးလွတ်ႈၶဵၼ်ၼႃႇၼေႃႈ။ တၢင်းတႃႇၼ သီႇလ ၽႃႇဝၼႃႇ လႆႈၼမ်ၼမ်။ ၼၼ်ႉၼႃႇ။ ႁႂ်ႈလႆႈၸွႆႈထႅမ်ၵၢၼ်သႃႇသၼႃႇ ႁႂ်ႈႁိူင်းတိူင်းသႂ်။ ၸဝ်ႈၶႃႈ။ တူၺ်းၵေႃႈ သႃႇသၼႃႇ ႁိူင်း ဢဝ်ၶိုၼ်းလႃႈ။ ၵမ်းၼႆႉ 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 ဢဝ်ၶူဝ်းၵမ်းၼႆႉ။ ၼၢႆးသိၼ်ၵီႇၵႂႃႇ ၼၢႆးသိၼ် ၼၢႆးၵီႇၵႂႃႇ ၶိုၼ်းၼႃႇမႃး။ တွင်းႁိူဝ်ႉၼႃႇ ဝႃႈၵေႃႈၵမ်း ၼၢႆးသိၼ်ၶူဝ်းၼႃႇ။ ႁဝ်းၵႂႃႇၸွမ်းပႅတ်ႈၶႃႈ။ ၼႆႉထႅင်ႈၸုမ်းၶႃႈၼႃႇ ၼႆႉၸုမ်းၼၢႆးၶိူဝ်းၼႃႇ။ မိူဝ်ႈၵႆႈၸုမ်းၼၢႆးၼူၺ်ႇ ၼၢႆးၵီႇလႆႈၵႂႃႇ။ ၼႆႉၵိုတ်းၼၢႆးၶိူဝ်း ၼၢႆးၶိူဝ်း ဢမ်ႇလုတ်ႇၸိုဝ်ႈၵၼ်ၼႃႇ ပၢၼ်ၼႆႉ ၵျႃႉၵျႃႉ။ ဢမ်ႇလုတ်ႇၸိုဝ်ႈ ဢမ်ႇလုတ်ႇယဝ်ႉဝႃႈ။ ပီၼႆႉမႃး သင်ပဵၼ်လႆႈၼႆၵေႃႈ ႁဵတ်းၶူဝ်မႂ်ႇယဝ်ႉၼႃႇ၊ ႁဵတ်းၽင်ႇပုၼ်ႉၵေႃႈလႆႈလူး။ ႁဵတ်းဝႆႉမၼ်းၸဝ်ႈၼႃႇ။ ၸႃႉ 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 ၶူဝ်သၢၼ်ၵေႃႈလႆႈဢႃႉ။ ႁဵတ်းႁႂ်ႈမွၵ်ႈသွၵ်ႇပၢႆၼႆႉၼႃႇ၊ သွၵ်ႇၵေႃႈၵႂႃႇလႆႈယဝ်ႉ လူတ်ႉၶိူင်ႈ။ ၸိူဝ်းတဝ်ၼမ်ႉၵေႃႈမီး။ ဢဝ်ၶႃႈ ၸိူဝ်းပႆၼိူဝ်ၶူဝ်ၵေႃႈမီး။ ဢႃႈ ၵႃႈၼႆႉၼေႃႈ သႃႇထု။ ၼဵၵ်းလၢႆႉ ၼဵၵ်းသျႄး မိူဝ်ႈယဝ်ႉ ၸိၼ်ႇၼႄမႃးတႄႉ ထူမ်ႈဢႃႈ ၸိၼ်ႇၼႄမႃးတႄႉ မၼ်းၶဵဝ်ႈလူင်းၼမ်ၼႃႇ ၼႆႉ ၵီႈဝႆႉပၼ်ၼႆႉၵေႃႈ ၸႃႉ ဢဝ်ဢိင်ဝႆႉၵေႃႈလႆႈဢႃႈ။ ႁဝ်းၵႆႉမႃးယွင်ႈမိူဝ်းဢေႃႈ။ ဢူဝ်ႇၶေႇ သုတ်း လိုၼ်းသုတ်းယဝ်ႉၼေႃႈ။ မိူဝ်းႁဝ်းၵေႃႈ မိူဝ်းဝဵင်း။ ဢၼ်ၼႆႉဝႃႈ မၼ်းသႂ်ႇသၢႆးၵေႃႈ ဢမ်ႇလႆႈယဝ်ႉၼႃႇ။ ၵမ်းမႃးၼႆႉၼႃႇ ၵမ်းၶီႇမႃးတၢင်းၼၼ်ႉၼႆႉ မီးပုၼ်ႉၼႆႉ ၶႃႈမႃး ၶႃႈၶီႇၶၢမ်ႈၼႆႉ ၶႃႈမႃး ဝွတ်ႇ ၶိူင်ႈဝွတ်ႇ လႄႈၵေႃႈ ၼူၵ်ႉၶိုၼ်ႈတေႃႇပေႃးလႆႈၵေႃႈ ၶီႇၶၢမ်ႈ ပဵၼ်ၼင်ႇၵွႆး ဢဝ်ဝၢင်းၵွႆးဢၼ်ၼၼ်ႉ ၵွႆးလွၵ်းဢၼ်ၼၼ်ႉ ၸၵ်းၶၢမ်ႈ ၵေႃႈလိုၵ်ႉလိုၵ်ႉၵၼ်ၼေႃႈ ၶႂ်ႈၸၢမ်းပႃးလူတ်ႉဢႃႈ လႆႈၶႅၼ်ႇမႃးၶိုၼ်းၼႆႉ ပဵၼ်ၼင်ႇၵွႆး ၵွႆးၼႆႉ လႆႈႁူႉဝႆႉဝႃႈ ယႃႇၶီႇထႅင်ႈ ပေႃးဢမ်ႇႁဵတ်းဢၼ်ႁူႉလူး မူႇ ၼူဝ်းပလိုဝ်ႇပလိုဝ်ႇၶဝ်ႈမႃး ၼူဝ်းတိၼ်ႁႅင်းၵွၼ်ႇ ၼူဝ်းမိုဝ်းဢမ်ႇလႆႈ ၼူဝ်းတိၼ် ၼူဝ်းမိုဝ်းဢမ်ႇလႆႈ ၼူဝ်းတိၼ်ၼၼ်ႉလဵဝ်ဝႃႈ တေႃႇပေႃးၸပ်းၶိုၼ်ႈၼႆႉၵေႃႈ ၶီႇၽၢင်ဢဝ်ၶဝ်ႈမႃး တၢႆၼႂ်းၼမ်ႉၼၼ်ႉယဝ်ႉလႄႈ။ ဢူဝ်ႈ ၼႆႉ ၼႆႉ တူၺ်းလူး မႃးၶီႇၵႃး ၶၢမ်ႈၼမ်ႉမႃးၵေႃႈ မႃးၶီႇၵႃး ႁႃႉ ၵျႃႉတႄႉ။ သၢဝ်သၢဝ်လၢႆ သၢဝ်သၢဝ်လၢႆလၢႆၼႆႉၼႃႇ ပူၼ်ႉမႃးလၢႆသိပ်းပီလႄႈ။ သၢဝ်မိူဝ်ႈၵူႈၵူၼ်း။ မီးၵႃးမႃးႁပ်ႉသွင်လမ်းၼေႃႈ သွင်လမ်း။ လွႆးလွႆး လွႆးလွႆး ဢႃးလူဝ်း လႆႈဢဝ်ၶႃႈ ဢမ်ႇႁူႉဢႃႈ တူၺ်းၵွၼ်ႇ။ ၽီလွၵ်ႇၼႆႉ ဢမ်ႇႁဵတ်းတူဝ်လူင်ၼႃႇ။ ဢၼ်ၼႆႉ ပႂ်ႉၽႂ်လႄႈႁႃႉ။ ဢေႃႈ ၼၼ်ႉၼႄႇ ႁဝ်းမိူဝ်းပႂ်ႉပႃးၼႃႇ။ ဢေႃႈၶႃႈ ဝၢၼ်ႈၵုင်းၵၢတ်ႇၼႆႉၼေႃႈ ဢဝ်လူတ်ႉၶိူင်ႈၽၢၵ်ႇဝႆႉၶၢင်ႈၼႆႉ။